ၶေႃႈသင်ႇသွၼ် ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ။ ၵူၼ်းငိူဝ်ႈႁၢပ်ႇၶူဝ်းၼၵ်း ၵူၼ်းလၵ်းႁၢပ်ႇဢၼ်မဝ်။ ၼၵ်းႁႂ်ႈလႆႈဢဝ် မဝ်ႁႂ်ႈလႆႈပႅတ်ႈ။ ၵႃႈၶၼ်ၵူၼ်း မီးတီႈႁဵတ်းၵၢၼ်လီ၊ ၵႃႈၶၼ်ၽီ မီးတီႈၸႂ်လီမဵတ်ႉတႃႇ၊ ၵႃႈၶၼ်ပုတ်ႉထသႃႇသၼႃႇ မီးတီႈႁဝ်းၸဝ်ႈမေႃၽွမ်ႉၵၼ်။ တႃႁဝ်းၼႆႉမိူၼ်ငူး၊ ႁူႁဝ်းၼႆႉမိူၼ်ငိူၵ်ႈ၊ ၸႂ်ႁဝ်းၼႆႉမိူၼ်လိင်း၊ ၶူႈၼင်ႁဝ်းၼႆႉမိူၼ်ၼူၵ်ႉ၊ တူဝ်ႁဝ်းမိူၼ်မႃထိူၼ်ႇ။ မီးလႂ်လႃႇၵူၼ်းမီး၊ မီးလႂ်လႃႇၵူၼ်းၽၢၼ်၊ မီးလႂ်လႃႇၵူၼ်းမီးပိင်ႇၺႃႇ၊ မီးလႂ်လႃႇၵူၼ်းယွၼ်း၊ မီးလႂ်လႃႇၵူၼ်းယိပ်းၵွင်ႈဢတ်ႉတယႂ်ႇ၊ မီးလႂ်လႃႇၵဝ်ၵျႃႉၼႃႇမႃႇၼယႂ်ႇသုင်။ မၢၵ်ႈမီးတၢၼ်ႇႁိုဝ်ၵေႃႈ မႃႇၼယႃႇသုင်ၽႅဝ်၊ ဢမ်ႇသင်ထုၵ်ႇၸၢင်ႈၵွတ်ႇၽၢၼ်ဢိူဝ်ႈ။ ၼုမ်ႇႁၢင်ႈလဝ်းၵေႃႈ မၢၼ်ႇယႃႇသုင်ၽႅဝ်။ ပေႃးၼိူဝ်ႉၼင်ႁဵဝ်ႇထဝ်ႈမႃးၸိုင် တေလႆႈႁူႉလီယူႇ။ ၵဝ်မၢၵ်ႈမီးမႂ်းၵွတ်ႇၽၢၼ် ပိူင်ႈၵၼ်ဝႆႉၵေႃႈ ဝၼ်းၼိုင်ႈမႃး တေလႆႈတၢႆယူႇဢမ်ႇႁၢင်ႉယဝ်ႉ။ ႁဝ်းလီႁူႉဝႆႉ ဢၼ်ႁဝ်းပိူင်ႇလႆႈ ပႅင်ႇလႆႈၼၼ်ႉ မီးမုၼ်ၵုသူဝ်ႇ ဢၵုသူဝ်ႇ ဢၼ်ႁဝ်းပွင်ႁဵတ်းဝႆႉၼၼ်ႉၵူၺ်းၼႆ ယႃႇလိုမ်းႁူႉၵၼ်ၼႃႈ။ ဢၼ်ၼႆႉပဵၼ်ၶေႃႈသင်ႇသွၼ် ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈဢေႃႈ။